မၢႆၵႂၢႆႇသဵင် ႁွင်ႈၵၢၼ်ၶၢဝ်ႇမႄႈၶွင်ၶႃႈဢေႃႈ။ လိူၼ်သႅပ်ႇထႅမ်ႇပႃႇ 21 ဝၼ်းပုတ်ႉ ၶၢဝ်းၵၢင်ၶမ်ႈမိူဝ်ႈၼႆႉ တေလႆႈထွမ်ႇငိၼ်းတွၼ်ႈၵၢၼ်ၶၢဝ်ႇဢၼ်ပဵၼ် ၽွင်း SSPP တိုၵ်ႉပဵၼ်ပၢင်တိုၵ်းတင်းၶွင်ႇသီႇသိုၵ်းမၢၼ်ႈ လႆႈပဵၼ်ပၢင်တိုၵ်းပႃးထႅင်ႈ RCSS သိုၵ်းႁၢၼ် PDF ၵေႃႉၼိုင်ႈတူၵ်းသုမ်းတီႈပၢင်တိုၵ်းမိူင်းပၢႆး ၵူၼ်းပဵၼ်ၸပ်းၶူဝ်ႇဝိတ်ႉတၢႆၵေႃႉၼိုင်ႈတီႈတူၼ်ႈတီး ၶၢဝ်ႇၼႂ်းမိူင်းတႆးလႄႈၶၢဝ်ႇတၢင်ႇတီႈၸိူဝ်းၼႆႉ တေလႆႈထွမ်ႇငိၼ်းယူႇၶႃႈဢေႃႈ။ SSPP တင်း RCSS ပဵၼ်ပၢင်တိုၵ်းၵၼ်တီႈႁိမ်းၶူဝ်ၼမ်ႉတွင်း ၸႄႈဝဵင်းၵေးသီး မိူဝ်ႈၼႆႉၵၢင်ၼႂ် RCSS မႃးပိုတ်းယိုဝ်းတပ်ႉ SSPP ဢၼ်ပၵ်းသဝ်းတူင်ႉၼိုင်ႁိမ်းၶူဝ်ၼၼ်ႉၼႆ SSPP ပိုၼ်ၽၢဝ်ႇဝႆႉၼင်ႇၼၼ်။ တပ်ႉသိုၵ်း RCSS ၸိူဝ်းတူင်ႉၼိုင်ၽၢႆႇဢွၵ်ႇတၢင်းလၢႆးၶႃႈမိူင်းၼွင် ၶဝ်ႈမႃးၽၢႆႇတူၵ်းတၢင်း ဢဵၼ်ႁႅင်းမွၵ်ႈ 20 ၵေႃႉသေ ပိုတ်းယိုဝ်းၵႂႃႇ SSPP ပိုၼ်ၽၢဝ်ႇဝႆႉၼင်ႇၼၼ်။ RCSS ၶိုၼ်းထွႆမိူဝ်းၽၢႆႇဝၼ်းဢွၵ်ႇတၢင်း ပၢင်တိုၵ်းၵေႃႈယဵၼ်ၵႂႃႇ ၼႂ်းပၢင်တိုၵ်းဢမ်ႇမီးလွင်ႈမၢတ်ႇၸဵပ်းလူႉတၢႆ ပႃးဝႆႉၼႂ်းၶေႃႈပိုၼ်ၽၢဝ်ႇ။ ၵဵဝ်ႇလူၺ်ႈပိူင်ပဵၼ်ၼႆႉ ႁွင်ႈၵၢၼ်ၶၢဝ်ႇမႄႈၶွင် တိုၵ်ႉၶတ်းၸႂ်ၵပ်းသိုပ်ႇတင်းသွင်ၸုမ်း တေႃႇတေႃႈလဵဝ် ၵပ်းသိုပ်ႇၵေႃႈပႆႇလႆႈ။ ၼႂ်းမိူင်းတႆးပွတ်းႁွင်ႇ တီႈၸႄႈဝဵင်းမိူင်းမိတ်ႈ ၼိူဝ်လွႆႁူၺ်ႈၶမ်းၼၼ်ႉၵေႃႈ ၶွင်ႇသီႇသိုၵ်းမၢၼ်ႈတင်း SSPP ပဵၼ်ပၢင်တိုၵ်းၵၼ်ဝႆႉ တႄႇၸဵမ်မိူဝ်ႈသႅပ်ႇထႅမ်ႇပႃႇ 17 ဝၼ်း ဝႃႈၼႆ။ ၵွပ်ႈဢမ်ႇတၼ်းၽႃႇတတ်းယူတ်းယႃလႆႈ ႁွႆးမၢတ်ႇၼႂ်းပၢင်တိုၵ်း ၶိုတ်းၶၢဝ်းယၢမ်းလႄႈ သိုၵ်းႁၢၼ် PDF ၵေႃႉၼိုင်ႈ တူၵ်းသုမ်းၵႂႃႇထႅင်ႈ မိူဝ်ႈသႅပ်ႇထႅမ်ႇပႃႇ 20 ဝၼ်း တီႈဝဵင်းမိူင်းပၢႆး လႆႈႁူႉမႃးတီႈၽူႈၸမ်ၸႂ်ၵေႃႉၼိုင်ႈလၢတ်ႈ။ ၼႂ်းပၢင်တိုၵ်းဝဵင်းမိူင်းပၢႆး မိူဝ်ႈဝႃးၵၢင်ၶမ်ႈ ၽၢႆႇ PDF တိူဝ်ႉမၢတ်ႇသွင်ၵေႃႉ ၵေႃႉၼိုင်ႈမၢတ်ႇၸဵပ်းႁၢဝ်ႈႁႅင်းလႄႈ လႆႈတူၵ်းသုမ်းၵႂႃႇ ဝႃႈၼႆ။ တႄႇမိူဝ်ႈသႅပ်ႇထႅမ်ႇပႃႇ 8 ဝၼ်းၼၼ်ႉမႃး ၼႂ်းဝဵင်းမိူင်းပၢႆး ပဵၼ်ပၢင်တိုၵ်းဢမ်ႇထၢတ်ႇ ၽၢႆႇ PDF တူၵ်းသုမ်းသၢမ်ၵေႃႉလႄႈ မၢတ်ႇၸဵပ်းမွၵ်ႈ 30 ၵေႃႉ လႆႈႁူႉၼင်ႇၼၼ်။ ယၢမ်းလဵဝ် တပ်ႉၶွင်ႇသီႇသိုၵ်းမၢၼ်ႈၶဝ် ဢဝ်ၵူၼ်းပိုၼ်ႉတီႈၼႂ်းဝဵင်းမိူင်းပၢႆး တီႈၵျွင်းမုၼ်ၸဝ်ႈသွင်ဢၼ် မွၵ်ႈ 100 ၵေႃႉ ၸႂ်ႉႁဵတ်းၶိူင်ႈမိုဝ်းပဵၼ်ယိူဝ်ႇတႃႇႁႄႉၶဝ်ဝႆႉ ဝႃႈၼႆ။ ၵူၼ်းပဵၼ်ၸပ်းၶူဝ်ႇဝိတ်ႉ ဢၼ်ယူတ်းယႃတူဝ်ဝႆႉတီႈႁူင်းယႃလူင်တူၼ်ႈတီး လႆႈတၢႆၵႂႃႇၵေႃႉၼိုင်ႈ မိူဝ်ႈသႅပ်ႇထႅမ်ႇပႃႇ 20 ဝၼ်း ဝႃႈၼႆ။ ၵဵဝ်ႇလူၺ်ႈလွင်ႈတၢႆၼႆႉ ပၢႆးယူႇလီ ပႃႈတႂ်ႈၶွင်ႇသီႇသိုၵ်းမၢၼ်ႈ ဢမ်ႇပိုၼ်ၽၢဝ်ႇသေသမ်ႇသေပိူင်။ လိူၼ်သႅပ်ႇထႅမ်ႇပႃႇၼႆႉ ၼႂ်းမိူင်းတႆး ၵူၼ်းၸပ်းၶူဝ်ႇဝိတ်ႉ မီး 114 ၵေႃႉၼႆ လုမ်းၽွင်းလူင်ပၢႆးယူႇလီ ၽၢႆႇတႂ်ႈၶွင်ႇသီႇသိုၵ်းမၢၼ်ႈ ပိုၼ်ၽၢဝ်ႇဝႆႉၼင်ႇၼၼ်။ လႆႈႁူႉဝႃႈ ၼႂ်းၸႄႈဝဵင်းတႃႈၶီႈလဵၵ်း ၵူၼ်းပဵၼ်ၸပ်းၶူဝ်ႇဝိတ်ႉ တိူဝ်းမႃးထႅင်ႈၵေႃႉၼိုင်ႈ။ လႆႈၵူတ်ႇႁၼ်တီႈပႃႈထဝ်ႈ ဢႃႇယု 90 ပၢႆ ယူႇဝၢၼ်ႈမႄႈယၢင်း ယၢမ်းလဵဝ် ၽူႈမီးပုၼ်ႈၽွၼ်းၶဝ် ဢိုတ်းလွင်ႈၵႂႃႇမႃးႁိူၼ်းမၼ်းဝႆႉ ဝႃႈၼႆ။ မိူဝ်ႈၼႆႉၵၢင်ၼႂ်ၵေႃႈ ၵူတ်ႇၸႅတ်ႈတူၺ်းတီႈႁူင်းသဝ်းၶူဝ်ႇဝိတ်ႉ ဢၼ်ပိုတ်ႇဝႆႉတီႈႁူင်းယႃၵဝ်ႇ လႆႈႁၼ်ၵူၼ်းၸပ်းၸိူဝ်ႉမႅင်းသွင်ၵေႃႉ ၼႂ်းဝၼ်းလဵဝ်ၵူၺ်း ၵူၼ်းၸပ်းႁၼ်သၢမ်ၵေႃႉ ဝႃႈၼႆ။ ပူၼ်ႉမႃးမိူဝ်ႈသႅပ်ႇထႅမ်ႇပႃႇ 20 ဝၼ်းၼၼ်ႉၵေႃႈ ၽူႈယိင်းၵေႃႉမီးတၢင်းပဵၼ်ၼႂ်းတူဝ်ဝႆႉ ထုၵ်ႇၸပ်းမႅင်းၶူဝ်ႇဝိတ်ႉသေ လႆႈတၢႆၵႂႃႇ။ လၢႆဝၼ်းၼႆႉ ပႃးၸဵမ်ဝဵင်းတႃႈၶီႈလဵၵ်း ၼႂ်းမိူင်းတႆး ၵူတ်ႇႁၼ်ၺႃးၵူၼ်းၸပ်းၶူဝ်ႇဝိတ်ႉ-19 ၶႆႈၼမ်ဝႆႉ ဝႃႈၼႆ။ ၶၢဝ်ႇငၢဝ်းတွၼ်ႈတႃႇမိူဝ်ႈၼႆႉ တေယွၼ်းၵိုတ်းလိုဝ်ႈၵွၼ်ႇၶႃႈ။ ၶပ်ႉမၢႆပွႆႇသဵင်ႁွင်ႈၵၢၼ်ၶၢဝ်ႇမႄႈၶွင်ၼႆႉ ပႂ်ႉႁပ်ႉထွမ်ႇလႆႈ ဝၼ်းၸၼ်တေႃႇဝၼ်းသုၵ်း ၶၢဝ်းဝၢႆးဝၼ်း 1 မူင်းပွၵ်ႈၼိုင်ႈ ၶၢဝ်းၵၢင်ၶမ်ႈ 9 မူင်းပွၵ်ႈၼိုင်ႈ ၼိုင်ႈဝၼ်းလႂ်သွင်ပွၵ်ႈ။ ယိၼ်းၸူမ်းၶွပ်ႈၸႂ်ၶႃႈ။